ဢပုမ်ႇ ဢမူၺ်ႇၶွင်မႃလိၼ်။ မိူဝ်ႈၵွၼ်ႇ ၵွၼ်ႇတီႈမူႇဝၢၼ်ႈတီႈၼိုင်ႈ မီးပွႆးၵိၼ်လဵင်ႉၵၼ် ၸဵမ်မိူဝ်ႈၵၢင်ၼႂ် တေႃႇပေႃးထိုင်ၵၢင်ၶမ်ႈ။ ယၢမ်းၵၢင်ၶမ်ႈၶိုၼ်းၼၼ်ႉ ၸင်ႇလႆႈမီးမႃလိၼ်တူဝ်ၼိုင်ႈ လၵ်ႉၶဝ်ႈမႃးၼႂ်းမူႇဝၢၼ်ႈၶဝ်သေ မႃးလၵ်ႉၵိၼ်ၶဝ်ႈၽၵ်း ဢၼ်ၵူၼ်းဝၢၼ်ႈၶဝ်ၵိၼ်ဢမ်ႇမူတ်းၸိူဝ်းၼၼ်ႉ။ ဝၢႆးပွႆးၵိၼ်လဵင်ႉယဝ်ႉၵႂႃႇယဝ်ႉ မႃလိၼ်တူဝ်ၼၼ်ႉၵေႃႈ ၵိၼ်ဢိမ်ႇၼႃႇယဝ်ႉသေ ဢဝ်သူတ်ႉၼွၼ်းၵႂႃႇတီႈၼၼ်ႈပႅတ်ႈ။ ထိုင်ၵၢင်ၼႂ်မိူင်းလႅင်းမႃး ၵူၼ်းဝၢၼ်ႈၶဝ်ဢွၼ်ၵၼ်တိုၼ်ႇႁိူၼ်းၽႂ်ႁိူၼ်းမၼ်း ပိူဝ်ႈတႃႇလုၵ်ႉၼိုင်ႈၶဝ်ႈတဵၵ်းၼမ်ႉ။ ၵမ်းၼၼ်ႉ မႃလိၼ်တူဝ်ၼၼ်ႉၵေႃႈ တိုၼ်ႇၶိုၼ်ႈမႃးသေ ႁဵတ်းႁႂ်ႈမၼ်းတူၵ်းၸႂ်တႄႉတႄႉဝႃႈဝႃႈ။ မၼ်းၼႅတ်ႈၵႂႃႇႁႃတီႈပႅပ်ႉ ဢွၼ်တၢင်းၵူၼ်းဝၢၼ်ႈတေမႃးႁၼ်မၼ်း။ ယွၼ်ႉဝႃႈ ၵူၼ်းၼႂ်းဝၢၼ်ႈၶဝ်ၼႆႉ ၸင်းမႃလိၼ်ၼႅၼ်ႇလႄႈ ယွၼ်ႉမႃလိၼ်မီးဢၵျၢင်ႉဢမ်ႇလီ ၶီႈလၵ်ႉၶီႈပႅတ်ႉၼႅၼ်ႇ လိူၵ်ႈဢမ်ႇလႄႇၽွင်းၼၼ်ႉ မီးၸၢႆးၼုမ်ႇၵေႃႉၼိုင်ႈ ဢွၵ်ႇၶၢဝ်းတၢင်းမႃး တဵင်ႇတင်းထူင်ပိုဝ်ႉႁွႆႈလင်သေ ၽႅတ်ႈမႃး။ ၸၢႆးၼုမ်ႇၵေႃႉၼႆႉတႄႉ တူၺ်းမိူၼ်ၵူၼ်းမီးတၢင်းႁူႉတၢင်းႁၼ်ယႂ်ႇ ၺၢၼ်ႇပိင်ႇၺႃႇၽၢႆ။ ၵမ်းၼၼ်ႉ မႃလိၼ်တူဝ်ၼၼ်ႉၵေႃႈ ဝူၼ်ႉႁႃလွၵ်းလၢႆးတႃႇတေဢွၵ်ႇၵႂႃႇၼႂ်းဝၢၼ်ႈၶဝ်ၼၼ်ႉ။ မၼ်းၼႅတ်ႈလႅၼ်ႈၵႂႃႇတတ်းၼႃႈၸၢႆးၼုမ်ႇၵေႃႉၼၼ်ႉသေ ယဝ်ႉလၢတ်ႈတီႈၸၢႆးၼုမ်ႇၵေႃႉၼၼ်ႉဝႃႈ ပီႈၸၢႆး ၸွႆႈၶႃႈၽွင်ႈၸွင်ႇလႆႈ၊ ၸွႆႈဢဝ်ၶႃႈၵႂႃႇယူႇၼႂ်းထူင်ပိုဝ်ႉပီႈၸၢႆးၸေးဝႆႉၼၼ်ႉ ၸွင်ႇတေလႆႈ တေႃႇပေႃးပူၼ်ႉဝၢၼ်ႈၼႆႉၵႂႃႇ။ ပေႃးၶႃႈလႆႈဢွၵ်ႇပူၼ်ႉဝၢၼ်ႈၼႆႉယဝ်ႉ ၶႃႈတေပၼ်ဢမူၺ်ႇငိုၼ်းၶမ်းပီႈၸၢႆးႁႃႈၵွင် ပဵၼ်ၶေႃႈတွပ်ႇတႅၼ်း။ မႃလိၼ်တူဝ်ၼၼ်ႉ လၢတ်ႈဢွၼ်ႇဝွၼ်းတီႈၸၢႆးၼုမ်ႇၼၼ်ႉသေ မိူဝ်ႈၸၢႆးၼုမ်ႇၵေႃႉၼၼ်ႉလႆႈထွမ်ႇယဝ်ႉ ထိုင်တေပဵၼ်ၵူၼ်းမီးတၢင်းႁူႉယႂ်ႇၼႆၵေႃႈ မိူဝ်ႈၸႂ်လေႃးၽပေႃႇမႃးၼၼ်ႉ မီးၸႂ်ၶႂ်ႈလႆႈဢမူၺ်ႇငိုၼ်းၶမ်းၼၼ်ႉသေ ၼႂ်းၸႂ်မၼ်းၸၢႆး ၵုမ်ႇဝူၼ်ႉထိုင်ဢမူၺ်ႇငိုၼ်းၶမ်းၼၼ်ႉၵူၺ်း။ ဢမ်ႇတၼ်းဝူၼ်ႉမႅၼ်ႈလွင်ႈတၢင်ႇမဵဝ်းယဝ်ႉ။ လႆႈၵႂႃႇ ၵဝ်တေၸွႆႈမႂ်းလႆႈ ၵူၺ်းၵႃႈ မႂ်းတေလႆႈပၼ်ဢမူၺ်ႇငိုၼ်းၶမ်းၵဝ်ၼႃ။ ၸၢႆးၼုမ်ႇၵေႃႈလၢတ်ႈဝႃႈၼၼ်ယဝ်ႉသေ မႃလိၼ်တူဝ်ၼၼ်ႉၵေႃႈတွပ်ႇဝႃႈ ၶႃႈပၼ်ၶေႃႈမၼ်ႈၵႅၼ်ႇပီႈၸၢႆးလႆႈ ဢမူၺ်ႇငိုၼ်းၶမ်းၶႃႈတင်းမူတ်းႁႃႈၵွင်ၼၼ်ႉ မၼ်းတေပဵၼ်တႃႇပီႈၸၢႆးၵေႃႉလဵဝ်ၼႃ။ မႃလိၼ်တူဝ်ၼၼ်ႉၵေႃႈ လၵ်ႉယုမ်ႉလီၸႂ်ယူႇႁင်းၵူၺ်းမၼ်းယဝ်ႉ တီႈၽႅၼ်ၵၢၼ်မၼ်းပဵၼ်ၸွမ်းၼင်ႇဢၼ်ဝူၼ်ႉဝႆႉ။ ၸၢႆးၼုမ်ႇၵေႃႉၼၼ်ႉၵေႃႈ ယုမ်ႇမၼ်းတင်းဢူၵ်းတင်းၸႂ်။ ၵမ်းၼၼ်ႉ ၸၢႆးၼုမ်ႇၵေႃႉၼၼ်ႉ ပိုတ်ႇထူင်မၼ်းသေ ပၼ်မႃလိၼ်ၶဝ်ႈၵႂႃႇမူၵ်းသွၼ်ႉယူႇၼႂ်းမၼ်းယဝ်ႉ။ မၼ်းၸၢႆးၵေႃႈ ၼႅတ်ႈၸေးဢဝ်ထူင်ပိုဝ်ႉဢၼ်ၼၵ်းၼၵ်းဝႆႉၼၼ်ႉသေ သိုပ်ႇဢွၵ်ႇမူႇဝၢၼ်ႈၼၼ်ႉၵႂႃႇယူႇယဝ်ႉ။ မိူဝ်ႈတိုၵ်ႉတေဢွၵ်ႇဝၢၼ်ႈၵႂႃႇၼၼ်ႉ ၸၢႆးၼုမ်ႇလႆႈၵႂႃႇၺႃးမႅၼ်ႈၸုမ်းၵူၼ်းဝၢၼ်ႈၸုမ်းၼိုင်ႈ။ ၶဝ်လႆႈထၢမ်ၸၢႆးၼုမ်ႇဝႃႈ ပေႃႈၼုမ်ႇ ၸွင်ႇႁၼ်မႃလိၼ်ၸွမ်းၸိူဝ်းႁိမ်းႁွမ်းၼႆႉယူႇႁႃႉ။ ၸၢႆးၼုမ်ႇၵေႃႈလႆႈတွပ်ႇၵႂႃႇဝႃႈ ၶႃႈဢမ်ႇႁၼ်မႃလိၼ်သေတူဝ်ၶႃႈ။ ၼႂ်းမူႇဝၢၼ်ႈမီးလွင်ႈသင်ၶႃႈလႃႇ။ ၸၢႆးၼုမ်ႇလႆႈတွပ်ႇပၼ်ၸိူဝ်းၶဝ်သေ ၶိုၼ်းထၢမ်လူၺ်ႈလွင်ႈထၢင်ႇပိူင်ႈ မိူဝ်ႈၼႆႉ ၽိူဝ်ႇတိုၼ်ႇမႃးၵၢင်ၼႂ် ၶဝ်ႈၼိူဝ်ႉပႃတၢင်းၵိၼ်ၼႂ်းမူႇဝၢၼ်ႈႁဝ်းတီႈလိူဝ်ဝႆႉၼၼ်ႉ ၽိူဝ်ႇၵၢင်ၼႂ်လႆႈႁၢႆၵႂႃႇမူတ်းၼၼ်ႉၼႃ။ ႁဝ်းဝူၼ်ႉဝႃႈ တေပဵၼ်မႃလိၼ်ၶီႈလၵ်ႉၼၼ်ႉၼႆၵႂႃႇ လၵ်ႉၶဝ်ႈမႃးၼႂ်းမူႇဝၢၼ်ႈၶွင်ႁဝ်း။ ၸိူဝ်းၶဝ်ဢွၼ်ၵၼ်တွပ်ႇၸွမ်းလူၺ်ႈလွင်ႈၸႂ်လမ် မႃလိၼ်တူဝ်ၼၼ်ႉ မၼ်းႁၢႆႉတၢၼ်ႇၼၼ်ႉၶႃႈႁႃႉ။ ၶႃႈဢမ်ႇယၢမ်ႈႁၼ်ၶႃႈ။ ၸၢႆးၼုမ်ႇၵေႃႈ ႁဵတ်းၵႅင်ႈတွပ်ႇၵႂႃႇဝႃႈၼၼ်သေ တင်းတင်းတီႈၼႂ်းထူင်ပိုဝ်ႉတူဝ်ၵဝ်ႇၼၼ်ႉ လႆႈၸေးဝႆႉမႃလိၼ်တူဝ်ၼၼ်ႉယူႇ။ ၶိူဝ်းမၼ်းပဵၼ်မႃတီႈၶီႈလၵ်ႉ ဢၵျၢင်ႉဢမ်ႇလီ ၸၢင်ႈပႅတ်ႉၸၢင်ႈလႅၼ်ၼႃႇ ဝႆႉၸႂ်မၼ်းဢမ်ႇလႆႈ။ ၸၢႆးၼုမ်ႇငိၼ်းၸိူင်ႉၼၼ် ၸုၵ်းယဵၼ်ဝႆႉယူႇၵႅပ်ႉၼိုင်ႈ။ ဝၢႆးသေလႆႈငိၼ်းၵူၼ်းဝၢၼ်ႈၶဝ်လၢတ်ႈထိုင်ၶိူဝ်းမႃလိၼ်တူဝ်ၼၼ်ႉ ၸင်ႇလႆႈၽၢင်ႉတူဝ်မႃလိၼ်ဢၼ်ယူႇဝႆႉၼႂ်းထူင်မၼ်းၼၼ်ႉသေ ၵူၺ်းၵႃႈ ၵမ်းၼိုင်ႈၵူၺ်း တၢင်းဝူၼ်ႉမၼ်းၼၼ်ႉၵေႃႈ ၶုၼ်ႁၢႆၵႂႃႇသေ မိူဝ်ႈဝူၼ်ႉထိုင်လွင်ႈဢမူၺ်ႇငိုၼ်းၶမ်း တီႈမႃလိၼ်တူဝ်ၼၼ်ႉလၢတ်ႈဝႆႉ ဝႃႈတေဢၢပ်ႈပၼ်မၼ်းၵူၺ်းၼႆ။ ယိၼ်းၸူမ်းၶႃႈ ပေႃးၶႃႈႁၼ်မႃလိၼ်တူဝ်ၼၼ်ႉမိူဝ်ႈလႂ်ၼႆ ၶႃႈတေၼႅတ်ႈမွၵ်ႇပၼ်ၼႃႈ။ လႆႈဢိူဝ်ႈ လႆႈဢိူဝ်ႈ ယဝ်ႉၸၢႆးၼုမ်ႇတိုၵ်ႉတေၵႂႃႇလႆႈလႃႇ တဵင်ႇထူင်ၶူဝ်းမႃးၼမ်တၢၼ်ႇၼႆႉ။ ၵူၼ်းဝၢၼ်ႈၶိုၼ်းသိုပ်ႇထၢမ်။ မိူဝ်ႈလႆႈႁၼ်ၸၢႆးၼုမ်ႇတဵင်ႇထူင်ပိုဝ်ႉဝႆႉၼၼ်ႉ ၶႃႈတိုၵ်ႉတေၵႂႃႇမူႇဝၢၼ်ႈတၢင်းၼႃႈပုၼ်ႉဢေႃႈ။ လူဝ်ႇလတ်းပႃႇလတ်းလွႆၵေႃႈ လႆႈပႃးၶူဝ်းမႃးၼမ် ၵူဝ်လႆႈဝႄႉလိုဝ်ႈပွတ်းတၢင်း တေဢမ်ႇလႆႈယၢပ်ႇၸႂ်။ ၸၢႆးၼုမ်ႇတွပ်ႇလႅၼ်ၵႂႃႇဝႃႈၼၼ် တႃႇတေဢမ်ႇထုၵ်ႇၺွပ်းလႆႈ။ ပေႃးၼၼ်ၵေႃႈ ဢွၵ်ႇၶၢဝ်းတၢင်းႁႂ်ႈလွတ်ႈၽေးၼႃႈ၊ ၽၢင်ႉမႃလိၼ်ဝႆႉလီလီၼႃႈ။ ပေႃးၺႃးသႂ်ႇမၼ်း ၶူဝ်းၶွင်တင်းမူတ်းတီႈပႃးၵႂႃႇၼၼ်ႉ ၶေးၸၢင်ႈႁၢႆၵႂႃႇမူတ်းၵေႃႈလႆႈၼႃႇ။ ၵူၼ်းဝၢၼ်ႈပၼ်ၽၢင်ႉမၼ်းၸွမ်းလူၺ်ႈမႆႈၸႂ်။ ဢုပ်ႇၵၼ်ယဝ်ႉသေ ၸၢႆးၼုမ်ႇၵေႃႈ လႆႈၶိုၼ်းသိုပ်ႇဢွၵ်ႇၶၢဝ်းတၢင်းၵႂႃႇထႅင်ႈ။ မိူဝ်ႈဢွၵ်ႇပူၼ်ႉမူႇဝၢၼ်ႈမႃး ဢမ်ႇပေႃးၵႆပေႃးၸမ်ၼၼ်ႉ ၸၢႆးၼုမ်ႇလၢတ်ႈတီႈမႃလိၼ်တူဝ်ၼၼ်ႉဝႃႈ ၵဝ်ဢွၼ်ဢွၵ်ႇမႃးၼွၵ်ႈမူႇဝၢၼ်ႈယဝ်ႉ မႂ်းၵေႃႈၼႅတ်ႈဢွၵ်ႇမႃးတီႈၼႂ်းထူင်ၵဝ်လႄႈ။ ၸၢႆးၼုမ်ႇၶတ်းၸႂ်လၢတ်ႈႁႂ်ႈမၼ်းဢွၵ်ႇမႃး ယွၼ်ႉႁိူဝ်ႉဢူၼ်ႈၼႃႇယဝ်ႉလႄႈ။ ၵူၺ်းမႃလိၼ်တူဝ်ၼၼ်ႉ သမ်ႉဢမ်ႇယွမ်းဢွၵ်ႇမႃး ယွၼ်ႉမၼ်းႁူႉဝႃႈ မိူဝ်ႈလဵဝ်တိုၵ်ႉဢွၵ်ႇမူႇဝၢၼ်ႈမႃး ဢမ်ႇပႆႇၵႆ။ မၼ်းလႆႈတွပ်ႇၸၢႆးၼုမ်ႇဝႃႈ ပီႈၸၢႆးၶႃႈ ပႆၵႂႃႇထႅင်ႈဢိတ်းၼိုင်ႈ ၸွင်ႇလႆႈၶႃႈႁႃႉ။ ဢႃႈမူၺ်ႇငိုၼ်းၶမ်းၶႃႈ ယူႇဝႆႉၼႂ်းပႃႇထိူၼ်ႇတၢင်းၼႃႈပုၼ်ႉၼႄႈ။ ၼႅတ်ႈၵႂႃႇႁႂ်ႈထိုင်ၵွၼ်ႇမိူဝ်ႈတေၶမ်ႈၼႃႈ တေလႆႈၶုတ်းဢဝ် ဢႃႈမူၺ်ႇငိုၼ်းၶမ်းငၢႆႈငၢႆႈလူမ်လူမ်။ ၸၢႆးၼုမ်ႇၵေႃႈ သမ်ႉပေႃးၶၢၼ်ႉႁၼ်ပဵၼ်ၵမ်း ၵူၺ်းၵႃႈလႆႈႁဵတ်းၸွမ်းၼင်ႇမႃလိၼ်ၼၼ်ႉလၢတ်ႈ။ တေႃႇၶၢဝ်းယၢမ်းပေႃးႁိုင် ယဝ်ႉၵေႃႈ ၵႆမူႇဝၢၼ်ႈမႃးႁိုင်ယဝ်ႉသေ ၸၢႆးၼုမ်ႇၵိုတ်းတီႈၵၢင်ပႃႇထိူၼ်ႇၼၼ်ႉ ယွၼ်ႉဝႃႈႁိူဝ်ႉၼႃႇ ဢမ်ႇသိုပ်ႇၵႂႃႇလႆႈထႅင်ႈယဝ်ႉ။ ၵမ်းၼၼ်ႉ မႃလိၼ်မႅၼ်းႁူဝ်မၼ်းဢွၵ်ႇမႃး ယႅၵ်ႉတူၺ်းသၢႆႉတူၺ်းၶႂႃသေ လုၵ်ႉယဵတ်ႇၶၢၼ်ႉမၼ်းယူႇ ယွၼ်ႉမူၵ်းယူႇၼႂ်းထူင်မႃးႁိုင်။ မႃလိၼ်တူဝ်ၼၼ်ႉ ငွၵ်ႈတူၺ်းႁိမ်းႁွမ်းမၼ်းသေ မိူၼ်ႁၢင်ႈလူမ်ဢူၵ်းလူမ်ၸႂ်မႃး ယွၼ်ႉမိူဝ်ႈလဵဝ် မၼ်းယူႇၼႂ်းထိူၼ်ႇဢၼ်မၼ်းယၢမ်ႈယူႇယဝ်ႉ။ ၵမ်းၼၼ်ႉ မၼ်းၸင်ႇဝူၼ်ႉတႃႇတေႁႃလွၵ်းလၢႆးပၢႆႈတီႈၸၢႆးၼုမ်ႇၼၼ်ႉ။ မႃလိၼ်လၢတ်ႈတီႈမၼ်းဝႃႈ ပီႈၸၢႆးၶႃႈ ပီႈၸၢႆးၼွၼ်းလိုဝ်ႈႁိူဝ်ႉသေ ဢမ်ႇလီၶႃႈႁႃႉ။ ၵမ်းၶႃႈတေပဝ်ႇပၼ် ဢႃႈမူၺ်ႇငိုၼ်းၶမ်းၶႃႈ တီႈလႆႈလၢတ်ႈပီႈၸၢႆးဝႆႉၼၼ်ႉ။ ၵူၺ်းၵႃႈ ပီႈၸၢႆးလူဝ်ႇလႆႈလပ်းတႃ ႁဵတ်းႁႂ်ႈၸႂ်ၵတ်းၸႂ်ယဵၼ်ၵွၼ်ႇၼႃႈ။ ဢမ်ႇဝႃႈတေပဵၼ်သင်မႃး ယွၼ်းႁႂ်ႈပီႈၸၢႆးယူႇၼိမ်ၼိမ် ယႃႇတူင်ႉတူဝ်ၼႃႈ။ မိူဝ်ႈဢႃႈမူၺ်ႇငိုၼ်းၶမ်းမႃးယူႇတီႈပီႈၸၢႆးယဝ်ႉ ၸင်ႇမိုၼ်းတႃၼႃႈ ပီႈၸၢႆးႁဵတ်းလႆႈယူႇၸွင်ႇၸႂ်ႈ။ မႃလိၼ်လွၵ်ႇႁႂ်ႈၸၢႆးၼုမ်ႇၼွၼ်း တႃႇတေလၵ်ႉပၢႆႈလႆႈငၢႆႈငၢႆႈလူမ်လူမ်။ ၸၢႆးၼုမ်ႇၽူႈမီးၸႂ်လေႃးၽႃႉဝႆႉၼၼ်ႉ ၸင်ႇလႆႈယုမ်ႇယမ်ၵႂၢမ်းမႃလိၼ်တူဝ်ၼၼ်ႉငၢႆႈငၢႆႈယူႇယဝ်ႉ။ တင်းတင်းတီႈၸၢႆးၼုမ်ႇၵေႃႉၼႆႉ ပဵၼ်ၵူၼ်းဝူၼ်ႉတႅတ်ႈၼႅတ်ႈလီၵွၼ်ႇတေႁဵတ်းသင်ၵေႃႈ ၸၢႆးၼုမ်ႇၼွၼ်းယဝ်ႉ လပ်းတႃလူင်းၵမ်းလဵဝ်။ ၶႃႈတေပဝ်ႇၶႃႇထႃႇႁွင်ႉဢႃႈမူၺ်ႇငိုၼ်းၶမ်းပၼ်ပီႈၸၢႆးယဝ်ႉၼႃႈ။ မၼ်းတေယမ်းယမ်းလႄႈမီးဢၢႆဝႆႉ ယႃႇပေမဵၼ်သေ တူင်ႉတူဝ်ပီႈၸၢႆးၼႃႈ။ မႃလိၼ်တူဝ်ၼၼ်ႉလၢတ်ႈ။ ပီႈၸၢႆးယႃႇတူၵ်းၸႂ်ၼႃႈ လွင်ႈဢၼ်တေပဵၼ်မႃး လႆႈဢိူဝ်ႈလႆႈဢိူဝ်ႈ ၵဝ်ယုမ်ႇယမ်မႂ်းလႄႈ တေႁဵတ်းၸွမ်းၵူႈလွင်ႈ ၵူၺ်းမႂ်းတေလႆႈပၼ်ဢႃႈမူၺ်ႇငိုၼ်းၶမ်းၵဝ်ၼႃႈ။ ၸၢႆးၼုမ်ႇလၢတ်ႈမိူဝ်ႈမၼ်းတိုၵ်ႉတေလပ်းတႃၼၼ်ႉ။ ပီႈၸၢႆးဢမ်ႇလူဝ်ႇမႆႈၸႂ်လေႃႇ ပီႈၸၢႆးမီးမဵတ်ႉတႃႇၼိူဝ်ၶႃႈတင်းၼမ် ၶႃႈတေဢၢပ်ႈပၼ်ဢႃႈမူၺ်ႇၶူဝ်းၶွင်ၶႃႈတင်းမူတ်းလႂ် တီႈလၢတ်ႈဝႆႉ ၶႃႈတေပဝ်ႇႁွင်ႉမႃးယဝ်ႉၼႃႈ။ မႃလိၼ်ႁဵတ်းၵႅင်ႈပႆၵႂႃႇပႆမႃးလွႆးလွႆး ႁိမ်းၶၢင်ႈၸၢႆးၼုမ်ႇၼၼ်ႉသေ ယၢမ်းၼင်ႇၼၼ် မႃလိၼ်ၼၼ်ႉၵေႃႈ ထႆႇၶီႈမၼ်းဢွၵ်ႇမႃးပၼ်ၸၢႆးၼုမ်ႇ ၼိုင်ႈတီႈၼိုင်ႈၵွင် ၸွမ်းတူဝ်မၼ်းၼၼ်ႉယဝ်ႉ။ မႃလိၼ်လႆႈပၼ်ဢႃႈမူၺ်ႇမၼ်းတီႈၸၢႆးၼုမ်ႇမူတ်းယဝ်ႉသေ ဝၢႆးၼၼ်ႉၵေႃႈ မႃလိၼ်လႆႈလၵ်ႉဢွၵ်ႇၵႂႃႇဝႆးဝႆးယူႇယဝ်ႉ။ ၵိုတ်းၵႅၼ်ႇၸၢႆးၼုမ်ႇ တီႈၼွၼ်းတူဝ်ၼိမ်ဢမ်ႇတူင်ႉဢမ်ႇၼိုင်ၼၼ်ႉသေ ယူႇၸွမ်းၶီႈမႃလိၼ်ႁႃႈၵွင်ၼႂ်းပႃႇၼၼ်ႉၵေႃႉလဵဝ်သေ ၶၢဝ်းယၢမ်းႁိုင်ၵႂႃႇ ၸၢႆးၼုမ်ႇဝူၼ်ႉဝႃႈမိူၼ်ဢမ်ႇၸႂ်ႈယဝ်ႉၼႆသေ ၼႅတ်ႈမိုၼ်းတႃတူၺ်း မၼ်းၸၢႆးတူၵ်းၸႂ် မိူဝ်ႈလႆႈႁၼ်ၶီႈဝူၺ်ႇႁၢင်ႈၼူၵ်ႉၸွမ်းတူဝ်မၼ်း ပေႃးယမ်းလႄႈမဵၼ်ၵႂႃႇမူတ်း။ ၸၢႆးၼုမ်ႇလႆႈတၢင်းၸႂ်လမ် တီႈမႃလိၼ်မႃးလႅၼ်မၼ်း။ ၵမ်းၼၼ်ႉ ၸၢႆးၼုမ်ႇၵေႃႈ သိုပ်ႇပႆၵႂႃႇထႅင်ႈ လူၺ်ႈဢမ်ႇလႆႈဢမူၺ်ႇၶူဝ်းၶွင်သင်။ မိူဝ်ႈထိုင်မူႇဝၢၼ်ႈၼၼ်ႉယဝ်ႉ ၵူၼ်းဝၢၼ်ႈႁၼ်ၸၢႆးၼုမ်ႇၵေႃႉၼႆႉ မီးႁၢင်ႈၽၢင်ဝူၺ်ႇ မီးၶီႈမႃလိၼ်တဵမ်ၵႂႃႇတင်းတူဝ်။ ၵူႈၵေႃႉဢွၼ်ၵၼ်တူၵ်းၸႂ်ၸၢႆးၼုမ်ႇ တီႈဝူၺ်ႇႁၢင်ႈပေႃးတၢၼ်ႇၼႆႉ။ ၸၢႆးၼုမ်ႇၵူမ်ႈၼႃႈမၼ်းသေ ပႆမုင်ႈၵႂႃႇတၢင်းၼႃႈ ဝၢၼ်ႈဢၼ်မၼ်းယူႇဝႆႉၼၼ်ႉယဝ်ႉ။ လူၺ်ႈတၢင်းလီဢၢႆ ပဵၼ်လွင်ႈသင်လႃႇ ၵူၼ်းဝၢၼ်ႈၵေႃႉၼိုင်ႈထၢမ်ၸၢႆးၼုမ်ႇၼၼ်ႉ။ လူၺ်ႈလွင်ႈထၢင်ႇပိူင်ႈ ၸၢႆးၼုမ်ႇဢမ်ႇတွပ်ႇသင်။ မၼ်းဢၢႆထိုင်တီႈဢမ်ႇႁတ်းလၢတ်ႈၽႂ် တီႈၺႃးမႃလိၼ်ယွၵ်ႇလႅၼ် ၺႃးမႃလိၼ်ပႅတ်ႉလႅၼ်ၸွင်ႇၸႂ်ႈ။ ၸၢႆးၼုမ်ႇတူၵ်းၸႂ်တီႈၵူၼ်းဝၢၼ်ႈတူၺ်းဢွၵ်ႇ။ ၸၢႆးၼုမ်ႇၸင်ႇဢဝ်ႁူဝ်မၼ်းငွၵ်ႈလူင်းၵႃႈၼၼ်ႉၵူၺ်း။ ၸဝ်ႈပဵၼ်ၵူၼ်းလၵ်းလႅမ် ပဵၼ်သင်ၵႂႃႇတူၵ်းပဵၼ်ယိူဝ်ႇမႃလိၼ်တူဝ်ၼၼ်ႉလႆႈ။ ၵူၼ်းဝၢၼ်ႈၵေႃႉၼၼ်ႉထၢမ်ၵႂႃႇလူၺ်ႈလွင်ႈထၢင်ႇပိူင်ႈ။ ၸၢႆးၼုမ်ႇတွပ်ႇတီႈလုင်းၵေႃႉၼၼ်ႉဝႃႈ ပဵၼ်ယွၼ်ႉၸႂ်လေႃးၽႃႉၶွင်ၶႃႈၵူၺ်း တီႈၵႂႃႇယုမ်ႇမႃလိၼ်လၢတ်ႈဢၼ်ဢမ်ႇမီးတႄႉ။ လုင်းၵေႇၵေႃႈတွပ်ႇၶိုၼ်းဝႃႈ ၵေႃႈလၢတ်ႈယဝ်ႉဝႃႈ ယႃႇပေၵႂႃႇယုမ်ႇမႃလိၼ်တူဝ်ၼႆႉ တွင်းဝႆႉႁႂ်ႈပဵၼ်တွၼ်ႈသွၼ်လႄႈၼႃႈ။ ႁဝ်းဢမ်ႇထုၵ်ႇလီၶႂ်ႈလႆႈၶူဝ်းၶွင်ၵူၼ်းတၢင်ႇၵေႃႉ ဢၼ်ပၼ်ၽၢင်ႉၸၢႆးၼုမ်ႇ ၸၢႆးၼုမ်ႇလႆႈတၢင်းၺႅၵ်ႈၼႃႈ ဢမ်ႇၸၢင်ႈႁဵတ်းႁိုဝ် ယွၼ်ႉပဵၼ်မႃးၵွပ်ႈၸႂ်လေႃးၽၸဝ်ႈၵဝ်ႇၼၼ်ႉလူၼ်ႉလူၼ်ႉ။